ႁဵတ်းၵၢၼ်ၼႂ်းမူႇၸုမ်းမီႇတီႇယႃႇ ၸုမ်းၽူႈပွင်ၵၢၼ် ပိုတ်ႇၽုၺ်ႇပၢင်ပွႆး ၸၼ်ႉၸွမ် ပုတ်ႉထမိူင်းတႆး SSPU မိူဝ်ႈၼႆႉ ႁဝ်းၶႃႈ တေႁႂ်ႈတွင်ႈထၢမ် ၸဝ်ႈၶူးလူင်ႁဝ်း ၵဵဝ်ႇလူၺ်ႈလွင်ႈ ပိုၼ်ႉလင်ပဵၼ်မႃး လွင်ႈၵေႃႇတင်ႈၸၼ်ႉၸွမ် SSPU ႁဝ်း ဢွၼ်တၢင်းတႄႉ ၶႃႈႁဝ်းၶႃႈ တၢင်တူဝ်မူႇၸုမ်း ၽူႈပွင်ၵၢၼ်ပၢင်ပွႆး တင်းမူတ်းတင်းသဵင်ႈ ႁူမ်ႈပႃး တၵႃႇသတ်ႉထႃး ၽူႈလႆႈလူႇလႆႈတၢၼ်း ၽူႈလႆႈၵမ်ႉထႅမ် ၵၢၼ်ၵေႃႇတင်ႈၸၼ်ႉၸွမ် SSPU ႁဝ်းၶႃႈ တင်းမူတ်းတင်းသဵင်ႈသေ ဝႆႈသႃထိုင် ၸဝ်ႈၶူးလူင်ႁဝ်းတီႈၶႃႈ။ ၶေႃႈထၢမ်ဢွၼ်တၢင်းသုတ်းတႄႉ ၶႃႈႁဝ်းၶႃႈ ၶႂ်ႈယွၼ်းတွင်ႈထၢမ် ၸဝ်ႈၶူးႁဝ်း ၵဵဝ်ႇလူၺ်ႈလွင်ႈ ၵၢၼ်ၵေႃႇတင်ႈ ပၢႆးဝူၼ်ႉ လွင်ႈတႃႇတေၵေႃႇတင်ႈၸၼ်ႉၸွမ်ႁဝ်း တႄႇဢဝ်မိူဝ်ႈတႄႇၸႃႉ တေႃႇထိုင် ပေႃးပဵၼ် ၵၢၼ်လႆႈပိုတ်ႇၽုၺ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉ ၸဝ်ႈၶူးႁဝ်းၶႃႈ လႆႈႁၢင်ႈႁႅၼ်း လႆႈမီးတၢင်းဝူၼ်ႉ လႄႈ လႆႈၶပ်းၶိုင်မႃး ၸိူင်ႉႁိုဝ် ၼႆၶႃႈ။ ၶႅၼ်းတေႃႈ ၸဝ်ႈၶူးႁဝ်း လၢတ်ႈထိုင်ပၼ် ၶႃႈတီႈၶႃႈ။ ပေႃးလၢတ်ႈဢၼ်ငၢႆႈငၢႆႈၼႆႉ ႁဝ်းသမ်ႉပဵၼ်ၸဝ်ႈသၢင်ႇၸဵမ်လဵၵ်ႉၼႆ ႁဵၼ်းတီႈၵျွင်းမုၼ်ၸဝ်ႈၵူၺ်း။ မိူဝ်ႈႁဝ်းယူႇၼႂ်းမိူင်းၼႆႉ ႁဝ်းၵေႃႈလႆႈၶိုၼ်ႈတီႈၸၼ်ႉၸွမ် ပေႃးဢၢင်ႈတေၶိုၼ်ႈတီႈၸၼ်ႉၸွမ်သင်ႇၶႃႇ တီႈတႃႈၵုင်ႈၼႆႉ ႁဝ်းသမ်ႉဝႃႈ ဢမ်ႇပႆႇၶႂ်ႈၶိုၼ်ႈႁေၼႆၵႂႃႇ ႁဵတ်းဢၼ်ယၢပ်ႇလိူဝ်ၼႆႉဢိတ်း ဢၼ်ၵေႃႈႁဵတ်းတႄႉၸႃႉလီႁႃႉ သေသမ်ႉ ႁဵတ်းသမ်ႉပႆႇတၼ်းယဝ်ႉ လႆႈၵႂႃႇၼွၵ်ႈမိူင်း။ မိူဝ်ႈပူၼ်ႉမႃး 26 ပီ မိူဝ်ႈၵႂႃႇတီႈမိူင်းသီႇႁူဝ်ႇ ၵႂႃႇယူႇမွၵ်ႈ 2 လိူၼ်ပၢႆၶိုင်ႈၵေႃႈ လႆႈၶိုၼ်ႈၸၼ်ႉၸွမ်။ ပေႃးၶိုၼ်ႈၸၼ်ႉၸွမ် ၶိုၼ်ႈတူၺ်းမွၵ်ႈသေ သွင်သၢမ်ဝူင်ႈၼႆႉ ဢဝ်လဵပ်ႈႁဵၼ်းတူၺ်း ပိူၼ်ႈလႆႈလဵပ်ႈႁဵၼ်းဢီႈသင် ၶဝ်လၢတ်ႈဢီႈသင် လိူဝ်သေၼၼ်ႉ ဢၼ်ၶဝ်ႁဵတ်းၸၼ်ႉၸွမ်ၼႆႉ ၶဝ်လူဝ်ႇ တီႈယူႇတီႈသဝ်းမွၵ်ႈၵႃႈႁိုဝ် ဢမ်ႇၶူးမွၵ်ႈၵႃႈႁိုဝ်ၼႆ။ ဢဝ်မႃးတူၺ်းၼႆႉ တီႈ Buddhist and Pali University ဢၼ်တီႈႁဝ်းၶိုၼ်ႈၼၼ်ႉ ႁဝ်းသမ်ႉပဵၼ်ဢၼ်ၽၢႆႇ English medium ၼႆႉ ႁဝ်းပဵၼ်ၸုပ်ႈပၼ်တၢင်းပိူၼ်ႈ။ ဢၼ်ၶဝ်တင်ႈမႃးၼႆႉ မိူဝ်ႈပႆႇထိုင်ႁဝ်းၼၼ်ႉလႄႈ ၶဝ်တင်ႈမႃးယူႇမွၵ်ႈ 10 ပီ ၶဝ်သွၼ်ၽၢႆႇသီႇႁူဝ်ႇ။ ပေႃးထိုင်ႁဝ်းမႃးၼႆႉ ႁဝ်းပဵၼ်ၸုပ်ႈပၼ်တၢင်းပိူၼ်ႈ။ ၼႂ်းဢၼ်ႁဝ်းႁဵၼ်းၸွမ်းၵၼ်ၼၼ်ႉ ၵမ်ႈၽွင်ႈၼႆႉ မႃးပဵၼ် ပႃႇမွၵ်ႉၵၶျူဝ်း တီႈၸၼ်ႉၸွမ်သင်ႇၶႃႇ ဝဵင်းလိူဝ်ႇ ပၢင်သမ်ႉမႃးပဵၼ် ဒုပႃႇမွၵ်ႉၵၶျူဝ်းၼႆႉ တီႈၸၼ်ႉၸွမ်ထေႇရဝႃႇတ။ ပေႃးဝႃႈႁဝ်းလႆႈၵႂႃႇၶိုၼ်ႈ ယဝ်ႉမွၵ်ႈႁေ သွင်သၢမ်ဝူင်ႈၵေႃႈ မႃးဝူၼ်ႉဝႃႈ ၶူးၶဝ်ဢၼ်ပဵၼ် တႄႉတႄႉမၼ်း ၶူးတၢင်းၼႂ်းၵႃႈ ၶူးတၢင်းၼႂ်းၼႆႉ ဢမ်ႇမီး ၵူၺ်းၶဝ်ၵႂႃႇယိမ်ၶူးတၢင်းၼွၵ်ႈမႃး မႃးသွၼ်ပၼ် ႁဵတ်းၸိူင်ႉၼႆၵူၺ်း။ ၵွပ်ႈပိူဝ်ႈၼၼ်လႄႈ ပေႃးယူႇတီႈမိူင်းလူင်ၼႆႉၼႆႉ ႁဵတ်းၸၼ်ႉၸွမ်ၼႆႉ ၶႅၼ်းၸၢင်ႈပဵၼ်လႆႈ။ ပေႃးဢမ်ႇၸႂ်ႈတီႈမိူင်းလူင် ပေႃးၼႆၼႆႉ တေလႆႈမီး တေမီးၶူးမွၵ်ႈႁေ ၸဵတ်းပႅတ်ႇၸဝ်ႈ မွၵ်ႈၵႃႈၼႆႉၵႃႈ ႁဝ်းထၢင်ႇၼႆႉၼႃႇ။ ပေႃးၸဵတ်းပႅတ်ႇၸဝ်ႈ မွၵ်ႈၵႃႈၼႆႉတႄႉ ႁၼ်ၶဝ်တင်ႈၼႆႉ ၶဝ်တင်ႈလႆႈဢႃႈ။ ၼႆႉ ဝၢႆးသေၵေႃႈ ၶဝ်တီႈမိူင်းသီႇႁူဝ်ႇ မွၵ်ႈသေ မွၵ်ႈ 3 လိူၼ်ၼႆႉၵေႃႈ ပၢႆးဝူၼ်ႉဢၼ်ၼႆႉ ဢွၵ်ႇမႃးလႄႈ ႁဝ်းၵေႃႈတင်ႈၸႂ်ဝႃႈ ၵၢၼ်ႁဵၼ်းႁဝ်းၼႆႉ ၶိုၼ်းမႃးဝူၼ်ႉတူၺ်းၼႆႉ ၵၢၼ်ႁဵၼ်းႁဝ်းၼႆႉ ႁဵတ်းသင်မၼ်းၵေႃႈ တိုၵ်ႉလႆႈဢိင်ပိူၼ်ႈတိၵ်းတိၵ်း၊ ႁဵတ်းသင်မၼ်းပႆႇပေႉတူဝ် ႁဵတ်းသင်မၼ်းပႆႇလွတ်ႈလႅဝ်းၼႆႉ။ ၵွပ်ႈပိူဝ်ႈႁဝ်းပႆႇမီးၸၼ်ႉၸွမ်ၼႆႉ ၸၼ်ႉၸွမ်ၼႆႉ ပဵၼ်ပိူင်လွတ်ႈလႅဝ်း လၢတ်ႈငၢႆႈငၢႆႈ။ ၵွပ်ႈပိူဝ်ႈၼႆ ၸဝ်ႈၸိူဝ်းဢၼ်ယဝ်ႉထမ်ႇမႃႇစရိယႃႇ ၼႂ်းမိူင်းႁဝ်းၼႆႉ မိူဝ်ႈၽွင်းၼၼ်ႉ မီး 16 ပႃးၵူၺ်း ၼႂ်းသင်ႇၶႃႇတႆးၼႆႉ။ လႄႈ ဢဝ်မႃးလိူၵ်ႈတူၺ်း ဢၼ်ဢႃႇယုယင်းတိုၵ်ႉလဵၵ်ႉမႃးၼႆႉ ႁဝ်းၵေႃႈလႆႈၵႂႃႇႁဵၼ်းတီႈၼၼ်ႈ ၶတ်းၸႂ်သူၼ်းၶဝ်ၸဝ်ႈ ၼႆႉ ၶတ်းၸႂ်ႁႃပိူၼ်ႈ ဝႃႈႁိုဝ်ၸိူင်ႉၼႆ ႁဝ်းဝႃႈ ပေႃးၵႂႃႇႁွတ်ႈတီႈၼၼ်ႈ ပေႃးၶတ်းၸႂ်မိူၼ်ၸိူင်ႉၼင်ႇႁဝ်းၼႆႉၼႃႇ ၶဝ်ႈတၢင်းမွၵ်ႈ 3 ပီၸိူင်ႉၼႆ ၶဝ်ၸဝ်ႈၵေႃႈၸၢင်ႈ ဢင်းၵိတ်ႉၵေႃႈၸၢင်ႈၶႅၼ်ႇသေ ၸၼ်ႉ MA ၵေႃႈၸၢင်ႈယဝ်ႉ ပဵၼ်ထမ်ႇမႃႇၸႂ် MA ႁဝ်းမွၵ်ႈၵႃႈၼၼ်ႉၵေႃႈ PhD ၼႆႉ ႁဝ်းဝူၼ်ႉၵၼ် ႁဵတ်းၸိူင်ႉၼၼ်လႄႈ ၶိုၼ်ႈမႃးတင်ႈ ၶိုၼ်ႈမိူင်းႁဝ်းလႄႈ ပဵၼ်လႆႈၼႆႉ ဢၼ်ၼႆႉလႄႈပဵၼ် ပၢႆးဝူၼ်ႉဢွၵ်ႇမႃးၵမ်းလဵဝ် ဢၼ်ဝႃႈတေတင်ႈၸၼ်ႉၸွမ် လူဝ်ႇလႆႈတင်ႈၸၼ်ႉၸွမ်ၼႃႇ။ ႁဵတ်းၸိူင်ႉၼၼ် ႁဝ်းမၼ်ႈၸႂ်မႃးသေႇသေႇၼႃႇ ၶၢဝ်းယၢမ်း 25 ပီ 26 ပီ မၼ်းၸႂ်မႃးသေ ၵူၺ်းၵႃႈ ၽိူဝ်ႇထိုင်တီႈမႃးႁဵတ်းတႄႉတႄႉၼႆႉ မႃးႁူၺ်း ၸဝ်ႈသင်ႇၶႃႇၶဝ် ၸိူဝ်းဢၼ်ယဝ်ႉထမ်ႇမၸိယႃႇ ႁႂ်ႈပေႃးၵႂႃႇႁဵၼ်း တီႈမိူင်းသီႇႁူဝ်ႇၼႆႉၵေႃႈ ဢမ်ႇပေႃးၶႂ်ႈၵႂႃႇၵၼ် ဢမ်ႇမၼ်ႈၸႂ်ၵၼ်။ ၵမ်းၼႆႉ ၸဝ်ႈၸိူဝ်းဢၼ်ၵႂႃႇႁွတ်ႈတီႈပုၼ်ႉယဝ်ႉၼႆႉ ၵႂႃႇႁဵၼ်းတီႈပုၼ်ႉၼေႃႈ ၶႃႈမွင်ႁဵၼ်းႁႂ်ႈပီ ၶႃႈမွင်ၸင်ႇႁႃၵႂႃႇဝႆႉ ၶႃႈမွင်ႁဵၼ်းႁႂ်ႈ 2 ပီ လၢတ်ႈၼႆႉ ထႆႇတင်ႈၸၼ်ႉၸွမ်းၼႆႉ ၶဝ်ၸဝ်ႈၵေႃႈ ပႆႇမၼ်ႈၸႂ်ၵၼ်ၼႃႇ။ ဢေႃႈ ပႆႇမီးႁႅင်းၸႂ် ပႆႇယုမ်ႇတူဝ်ၵဝ်ႇဝႃႈ တေႁဵတ်းလႆႈ။ ဢၼ်လႆႈပႂ်ႉမႃးၼႂ်းၶၢဝ်းယၢမ်း 24 ပီပၢႆ 25 ပီ ၵႃႈၼႆႉလႄႈ မၼ်းပဵၼ်ပႂ်ႉလၢႆမဵဝ်းၵႃႈ ၽၢႆႇၼႆႉလႄႈ ၵွပ်ႈပိူဝ်ႈႁႅင်းၸႂ်ႁဝ်းပႆႇတဵမ်ထူၼ်ႈ ႁႅင်းၸႂ်ၵူၼ်းႁဝ်းၵမ်ႈၼမ်ပႆႇတဵမ်ထူၼ်ႈ။ ဢမ်ႇထႅင်ႈမၢႆသွင်ၼႆႉ ၵွပ်ႈပိူဝ်ႈဝႃႈ ငိုၼ်းတွင်းၵေႃႈ မိူဝ်ႈၽွင်းၼၼ်ႉ ပႆႇတဵမ်ထူၼ်ႈ။ ပေႃးထႅင်ႈဢၼ်ၼႆႉ ႁႅင်းပိင်ႇၺႃႇၼႆႉၵေႃႈ ပႆႇတဵမ်ထူၼ်ႈ ႁႅင်းတၢင်းႁူႉ။ ထႅင်ႈဢၼ်သမ်ႉ ႁႅင်းၵၢၼ်မိူင်းၼႆႉ ၵူၼ်းႁဝ်း ဢၼ်မီးဢမ်းၼၢတ်ႈ တႃႇတေတတ်းသိၼ်ၸႂ် ႁဵတ်းလႆႈပွင်ပဵၼ်လႆႈ ဝႃႈလႆႈပွင်ပဵၼ် ဢၼ်ၸိူဝ်းၼႆႉၵေႃႈ မိူဝ်ႈၽွင်းၼၼ်ႉ ပႆႇမီး။ မိူဝ်ႈလဵဝ်တႄႉ ဢၼ်ပႂ်ႉမႃးၸိူဝ်းၼႆႉၼႃႇ မၼ်းမႃးတဵမ်ထူၼ်ႈ မၼ်းမႃးႁိုဝ်ၵၼ်သေလႄႈ ၸင်ႇလႆႈပဵၼ်တႄႇတင်ႈၸၼ်ႉၸွမ်းၼႆႉမႃးၼႆႉ ပိူင်လူင်မၼ်းတႄႉ ၶႂ်ႈႁႂ်ႈၵၢၼ်ႁဵၼ်း ပီႈၼွင်ႉတႆးၼႆႉ ၵၢၼ်ႁဵၼ်းမီးသင်ဝႃႈၼႆႉ ၶႂ်ႈႁႂ်ႈပိုင်ႈတူဝ်ၵဝ်ႇလႆႈ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉ ဢၼ်ႁဝ်းမီးၼႆႉ ႁဝ်းမီးႁႅင်းသင်ႇၶႃႇ မီးတၢင်းႁူႉသင်ႇၶႃႇ ၼႆႉတေဢဝ်ၼႂ်းတဵၼ်ႈတၢင်း မိူၼ်ၸိူင်ႉၼႆ တီႈၸၼ်ႉၸွမ်ဢွၵ်ႉသ်ၾိူတ်ႉၼႆႉၵေႃႈ ပဵၼ်မုၼ်ၸဝ်ႈတႄႇမႃးၵူၺ်း။ တႄႇမွၵ်ႈသေ 500 ပီၼႆႉ သွၼ်ႁဵၼ်းလွင်ႈၵၢၼ်သႃႇသၼႃႇ ၵၢၼ်လိၵ်ႈလၢႆးၸိူဝ်းၼႆႉၵေႃႈ ဢမ်ႇပႃး လွင်ႈသၢႆႊၼ်ႉၸိူဝ်းၼႆႉ ဢမ်ႇပႃး။ ၸၼ်ႉၸွမ်ႁႃးဝတ်ႉၵေႃႈၸိူင်ႉၼၼ် ၶႅမ်ႇပရိတ်ႉၵေႃႈၸိူင်ႉၼၼ် ယေးၵေႃႈၸိူင်ႉၼၼ် ၸၼ်ႉၸွမ်ယႂ်ႇယႂ်ႇ မၼ်းပဵၼ်မုၼ်ၸဝ်ႈပဵၼ်သင်ႇၶႃႇ ၽၢႆႇၶရိတ်ႉယၢၼ်ႇၶဝ်တင်ႈမႃးလၢႆလၢႆ။ ပေႃးဢၼ်ၸဝ်ႈလိူဝ်ၶဝ်ၼႆႉ ၸၼ်ႉၸွမ်ၼႂ်းမိူင်းဢိၼ်းတီးယႃး မူႇၵူႇပွၵ်ႇ ဢၼ်ၸိုဝ်ႈသဵင်ယႂ်ႇမၼ်း ၸၼ်ႉၸွမ်ၼႃႇလၼ်ႇတႃႇၶဝ် ဝိၵရမသီႇလႃႉၶဝ် ၸိူဝ်းၼႆႉ ဢၼ်ၸိူဝ်းၼၼ်ႉၵေႃႈ ပဵၼ်ဢၼ်သင်ႇၶႃႇတင်ႈမႃးလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ သင်ႇၶႃႇတႆးႁဝ်း လူဝ်ႇလႆႈႁပ်ႉပုၼ်ႈၽွၼ်းဢၼ်ၼႆႉ လူဝ်ႇလႆႈႁူႉပုၼ်ႈၽွၼ်းတူဝ်ၵဝ်ႇသေလႄႈ လူဝ်ႇလႆႈၶတ်းၸႂ်လွင်ႈၼႆႉ။ ပေႃးဝႃႈႁဝ်းၶတ်းၸႂ်ၼႆ ပွၵ်ႈၼႆႉတႄႉ ၵၢၼ်ႁဵၼ်းႁဝ်းၼႆႉ မၼ်းလႆႈပိုင်ႈပိူၼ်ႈ ဢမ်ႇလႆႈဢဝ်ၵူႈလင်ပိူၼ်ႈထူၺ်ႈၸႂ်။ ဢေႃႈ ၸဝ်ႈၶႃႈ ႁဵတ်းသင်လႄႈ ၸဝ်ႈၶူးႁဝ်း ဝူၼ်ႉဝႃႈ မိူဝ်ႈလဵဝ်ၼႆႉ ႁဝ်းဝႃႈ ဢၼ်လႆႈႁဵတ်းသၢင်ႈၵႂႃႇ ဢၼ်လႆႈတႄႇတင်ႈႁဵတ်းၵႂႃႇလႄႈ ဢၼ်လႆႈပိုတ်ႇၽုၺ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈ ယင်းလႆႈ လႆႈလိူၵ်ႈဢဝ်ၶၢဝ်းယၢမ်းၼႆႉ ၵွပ်ႈသင်လႄႈ ၵေႃႇသၢင်ႈႁႂ်ႈပေႃးပဵၼ်မႃး ၼႂ်းမိူဝ်ႈပၢၼ်ၼႆႉၶႃႈ။ ဢၼ်ၼႆႉတႄႉ မၼ်းၵေႃႈ ဢမ်ႇၸၢင်ႈၸႂ်လိူၵ်ႈဝႆႉၸိူင်ႉၼႆၼႃႇ၊ မၼ်းမႃးသၢင်ႇထုၵ်ႇ မႃးသၢင်ႇထုၵ်ႇၼႆႉ ႁဝ်းသမ်ႉပဵၼ်ၵူၼ်း ပဵၼ်မုၼ်ၸဝ်ႈ ယူႇတီႈၼွၵ်ႈမိူင်းမႃး 28 ပီ ယူႇတီႈၼွၵ်ႈ မိူဝ်ႈလဵဝ်ၵေႃႈ ထိုင်ယူႇတီႈၼွၵ်ႈမိူင်း ယူႇတီႈၼွၵ်ႈမိူင်းၵမ်ႈၼမ်ၼႆႉ တႃႇတေၶိုၼ်းမႃးၶိုၼ်းၼႆႉ မၼ်းလႆႈႁၢင်ႈႁႅၼ်းၼမ်။ ပေႃးမႃးၼႆၵေႃႈ မီးၼႃႈၵၢၼ် ပေႃးႁဝ်းမႃးၼႆၵေႃႈ မၢင်ပွၵ်ႈၼႆႉ ပေႃးႁဝ်းတၼ်းၵူၺ်း ပေႃးတၵႃႇ ပဵၼ်ၽွင်းတၵႃႇတင်းၼမ် တၵႃႇသထႃးတၼ်းၵေႃႈယၢပ်ႇ ၼႂ်းတၵႃႇသထႃးတၼ်း ပေႃးၵူၼ်းလူင်ၼႂ်းဢၼ်မီးဢမ်းၼၢတ်ႈၶဝ်တၼ်းၵေႃႈ သမ်ႉယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈၼႂ်းမိူင်းတႆးႁဝ်းၼႆႉ ၵူၼ်းႁဝ်းဢၼ်ၶႂ်ႈဝႆႉၵၢၼ်ဝႆႉငၢၼ်းသေ မႃးႁူမ်ႈၵၼ်ၼႆႉ ပဵၼ်ၽွင်းပီမႂ်ႇတႆး ၽွင်းဝၼ်းမိူင်းတႆးၸိူဝ်းၼႆႉ။ ၵွပ်ႈၼၼ်လႄႈ မိူဝ်ႈႁဝ်းဝၢင်း မႃးဢုတ်ႇမၼ်းၼႃႇ ဢုတ်ႇငိုၼ်း မႃးဢုတ်ႇၶမ်း တႃႇတေၵေႃႇသၢင်ႈၸၼ်ႉသွမ်ႇ ႁဝ်းၵေႃႈဝၢင်းဝၼ်းပီမႂ်ႇတႆး ဝၼ်းပီမႂ်ႇတႆး သမ်ႉမႅၼ်ႈ ဝၼ်းၵိူတ်ႇႁဝ်းၵေႃႈၸႂ်ႈၼႃႇ ဝၼ်းၵိူတ်ႇ ပေႃႈလူင် တွၵ်ႇတႃႇသၢမ်မွၵ်ႇၶမ်းၵေႃႈၸႂ်ႈ။ ႁဵတ်းၸိူင်ႉၼႆ ၼႂ်းမိူဝ်ႈ 2014 ဝၼ်း ယၢင်ႇႁဝ်းတႄႉ ဝၼ်း ပေႃးဝၼ်းဢင်းၵိတ်ႉဝႃႈၼႆ ပဵၼ်မဵဝ်းၼိုင်ႈ၊ ပေႃးဝၼ်းတႆးဝႃႈၼႆ ၼၼ်ႉပဵၼ်ဝၼ်းၼၼ်ႉ။ ဝၢင်းမႃးႁဵၼ်းၵေႃႈ မၼ်းသမ်ႉဢမ်ႇၵိုင်ႉၵၢင်ႉ လႆႈႁဵတ်းမႃး ဢၼ်လႆႈၵေႃႇသၢင်ႈမႃးၼႆႉ လႆႈၵေႃႇသၢင်ႈမႃး မိူဝ်ႈပူၼ်ႉမႃး 10 လိူၼ်ၼႃႇ ၼႂ်းၶၢဝ်းတၢင်း 10 လိူၼ်ၼႆႉ ပဵၼ်မႃးၵႃႈၼႆႉ ပဵၼ်မႃးၵႃႈၼႆႉၼႆႉ မိူဝ်ႈလဵဝ်သမ်ႉ ၸၼ်ႉသွမ်ႇၵုတီႇပိူၼ်ႈၵေႃႈ ဢွၼ်ၵၼ်တင်ႈၶိုၼ်ႈမႃး၊ မိူင်းမွၼ်းၵေႃႈ သင်ႇၶႃႇမွၼ်းတင်ႈၶိုၼ်ႈမႃး၊ မိူင်းမၢၼ်ႈၵေႃႈ ဢွၼ်ၵၼ်တင်ႈၶိုၼ်ႈမႃး လၢႆလၢႆတီႈၼႃႇ။ မိူင်းၵုၼ်ၶျၢၼ်ႇၶူၼ်း ဝႃႈလႄႈ လဵၵ်ႉၵၼ်ၵႄႈၼၼ်ႉ ပဵၼ်ၵျွင်းမုၼ်ၸဝ်ႈ တီႈယူႇတီႈသဝ်း ၶူၺ်းမီးသွင်လင်ၵူၺ်း သွင်ၸၼ်ႉၼႃႇ။ ဢၼ်ၼႆႉၵေႃႈ ၶဝ်ႁဵတ်းပဵၼ် Buddhist College ၼႆမႃး။ ပေႃးတူၺ်းၸိူင်ႉၼၼ်ၼႆ ဢၼ်ႁဝ်းႁဵတ်းၼႆႉ မၼ်းတၢၼ်ႇပဵၼ်လႆႈယူႇ၊ မၼ်းတၢပ်ႈလူၵ်ႈပႂ်ႉ မၼ်းယဝ်ႉတင်းမူတ်း။ မီးၵႃႈၼႆႉၵေႃႈ တီႈလႆႈယူႇၼႆႉ ၼႆႉ ၸင်ႇၶႂ်ႈဝူၼ်ႉႁႄ သမ်ႉပဵၼ်ၽွင်းဢၼ်ႁဝ်းမႃးတီႈၼႆႈ ၽွင်းဢၼ်ႁဝ်းမႃးႁဵတ်းၵၢၼ်ၼႂ်းမိူင်း မႃးႁဵတ်းၵၢၼ်သႃႇသၼႃႇၼႂ်းမိူင်း မႃးႁၢင်ႈႁႅၼ်းၼႂ်းမိူင်းၼႆႉ မၼ်းၵေႃႈယၢၵ်ႈၶႃႈၼႆ လႆႈမႃးႁဵတ်း။ ၵူၺ်းၵႃႈ ႁႂ်ႈပိူၼ်ႈပေႃးတၼ်း ၼႆႉ ၵူႈၽၢႆႇၵူႈပႃႈ ၸဵမ်ၵူၼ်းႁိူၼ်း ၸဵမ်သင်ႇၶႃႇ ၸဵမ်ၶုၼ် ၼႆႉ ၸိူင်ႉၼၼ်လႄႈ မိူဝ်ႈၼႆႉပဵၼ်ဝၼ်းၸိူဝ်ႉၸၢတ်ႈတႆးၼႆႉၼႃႇ။ ဝၼ်းၸိူဝ်ႉၸၢတ်ႈတႆး ဢၼ်ဝႃႈတႄႉ ႁဝ်းဝႃႈပဵၼ်ဝၼ်းဢၼ်ၸဝ်ႈၾႃႉၶဝ် ႁူမ်ႈၵၼ်သေ ဢဝ်ၵၢၼ်ဢုပ်ႉပိူင်ႇၽွင်းငမ်း ၶိုၼ်းတေႃႇတၢၼ်ႈဢင်းၵိတ်ႉၼႆႉၵေႃႈ ၶႂ်ႈႁွင်ႉဝၼ်းၶိူဝ်းတႆးၵေႃႈလႆႈ ဝၼ်းမိူင်းတႆးၵေႃႈလႆႈ။ တီႈတႄႉၼႆႉ မၼ်းလူဝ်ႇပဵၼ်ဝၼ်းလုၵ်ႉၽိုၼ်ႉၼႆႉ ဝၼ်းလုၵ်ႉၽိုၼ်ႉဢင်းၵိတ်ႉ။ ႁွင်ႉဝၼ်းမိူင်းတႆးၵေႃႈ ပႆႇထုၵ်ႇလီ၊ ႁွင်ႉဝၼ်းၶိူဝ်းတႆးၵေႃႈ ပႆႇထုၵ်ႇလီ၊ ၶိူဝ်းတႆးၵေႃႈ မီးမႃးႁိုင်ၼႃႇ မိူင်းတႆးမီးမႃးႁိုင်ၼႃႇ။ ၵူၺ်းၵႃႈ ဢၼ်ဢင်းၵိတ်ႉမႃးဢုပ်ႉႁဝ်းတႄႉ မၼ်းပႆႇပေႃးႁိုင် ႁဝ်းသမ်ႉလုၵ်ႉၽိုၼ်ႉဝၼ်းၼၼ်ႉၼႆႉ ပဵၼ်ၸိူင်ႉၼႆၶႃႈ။ ၼႆႉမၼ်းသင်ႇတေႃႇလၢတ်ႈၵႂႃႇလႄႈ ႁဝ်းၵေႃႈလႆႈမႃး ဢဝ်ဝၼ်းၼႆႉသေလႄႈ ႁဵတ်းပဵၼ်ဝၼ်းပိုတ်ႇၸၼ်ႉၸွမ်ႁဝ်းၼႆႉ ႁဝ်းဝႃႈ မၼ်းတေပဵၼ်ဢၼ်ယွင်ႈယေႃး ၽူႈမွၼ်းၼၢႆးယႃႈႁဝ်း ၵူႈၸူဝ်ႈၵူႈပၢၼ် ၸိူဝ်းပိူၼ်ႈတေတင်ႈဝၢၼ်ႈမိူင်းမႃး တင်းၸဝ်ႈၶူးမေႃၶဝ် ၸိူဝ်းပိူၼ်ႈဢွၼ်ၵၼ်ၶတ်းၸႂ်မႃးၼႆႉ ၼႆႉၵေႃႈပဵၼ် ႁႂ်ႈပဵၼ်တီႈယုၵ်ႉယွင်ႈဢၼ်ၼိုင်ႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈ တၢင်းယိူင်းဢၢၼ်း တႃႇတေ ဢၼ်လႆႈၵေႃႇတင်ႈၸၼ်ႉၸွမ် ဢၼ်လႆႈႁဵတ်းသၢင်ႈၸၼ်ႉၸွမ်သင်ႇၶႃႇၼႆႉ ဢၼ်ၸဝ်ႈၶူးဝႃႈၵႂႃႇ ဢၼ်ဝႃႈ တႃႇတေႁႂ်ႈၵၢၼ်ႁဵၼ်းသင်ႇၶႃႇႁဝ်း ၵၢၼ်ႁဵၼ်းႁဝ်း ႁႂ်ႈပေႃးပဵၼ်ၵၢၼ်ႁဵၼ်း ဢၼ်ပဵၼ်ပၢႆးဝူၼ်ႉ ၼႂ်းၵၢၼ်ႁဵၼ်း ႁႂ်ႈပေႃးလွတ်ႈလွတ်ႈလႅဝ်းလႅဝ်းၼၼ်ႉ ပိူင်ၼိုင်ႈ။ ၵေႃႈတၢင်းယိူင်းဢၢၼ်း ဢၼ်ၵႂၢင်ႈၶႂၢင်ၵႂႃႇထႅင်ႈတင်းၼမ် မိူၼ်ၸိူင်ႉၼင်ႇ တၢင်းယိူင်းဢၢၼ်း ႁႂ်ႈပေႃးပဵၼ် ၵိူတ်ႇဢွၵ်ႇပၼ် ဢၼ်ပဵၼ်လုၵ်ႈႁဵၼ်းၶဝ် ဢၼ်မႃးႁဵၼ်းၼၼ်ႉ ႁႂ်ႈပေႃးလႆႈပဵၼ် ရီႇသွတ်ႉ ႁႂ်ႈပေႃးလႆႈပဵၼ် ၵူၼ်းၶိုၼ်းၵႂႃႇပိုၼ်ၽႄႈ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ႁႂ်ႈပေႃးလႆႈႁပ်ႉႁူႉဢဝ်လွင်ႈၵတ်းယဵၼ် ၼႂ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ၼႂ်းၸိုင်ႈမိူင်းႁဝ်း သေဢမ်ႇၵႃး ႁႂ်ႈပေႃးပဵၼ်ၵႂႃႇၼႂ်းၵမ်ႇၽႃႇ တင်းမူတ်းၼႆႉ တၢင်းယိူင်းဢၢၼ်း ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ သင်ၶေႃႈ။ ပေႃးၽဵင်ႇၶႃႈထိုင်တႄႉ ၶေႃႈသင်ႇသွၼ်ပုတ်ႉထၸဝ်ႈ မၼ်းပဵၼ်ၶေႃႈသင်ႇသွၼ် ဢၼ်ဝႃႈ ဢႃႇၵႃႇလိၵေႃးၼႆ timeless teaching။ Timeless teaching ဝႃႈ မၼ်းၶိုတ်းၵႃႈၶိုတ်းပၢၼ်သေႇသေႇၼၼ်ႉၼႃႇ။ ၵူၺ်းၵႃႈ လၢႆးႁဵၼ်းႁဝ်းၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်ၼႆႉ ၸဝ်ႈသၢင်ႇဢွၼ်ႇႁဝ်းၶဝ် ႁဵၼ်းယဝ်ႉ 2-3 ပီၵေႃႈ ပႆႇၸၢင်ႈၶႆႈထမ်းလႆႈ။ မၼ်းမိူၼ်ၸိူင်ႉၼင်ႇ မိူဝ်ႈႁဵၼ်းပၢၼ်လိၵ်ႈလူင် မိူဝ်ႈႁဵၼ်းလိၵ်ႈလူင်ၼႆႉ ပေႃးဝႃႈႁဵၼ်းၼႆႉ 2 ပီၼႆႉၼႃႇ မၼ်းမေႃၶႆႈထမ်း။ ဢၼ်ႁဝ်းႁဵၼ်းၼႆႉသမ်ႉ ဢၼ်ပွႆးတွပ်ႇလိၵ်ႈၼႆႉသမ်ႉ ဢဝ်ၶွပ်ႇမၼ်းၼႆႉ မၼ်းဢဝ်ၵႅပ်ႈၵၼ်ၼႃႇ။ ဢၼ်ၾရဵမ်းဝိူၵ်ႉၼႆႉ မၼ်းဢဝ်ၵႅပ်ႈၵႂႃႇ ၵႅပ်ႈၵႂႃႇလႄႈ ၽႂ်ၵေႃႈ ထႃႈတေဢွင်ႇလိၵ်ႈႁႂ်ႈၼႆႉ ၼႆႉ ၶႂ်ႈဝႃႈတီႈတႄႉ ပေႃးလၢႆးႁဵၼ်းမၼ်းတဵမ်ထူၼ်ႈၼႆ ႁဝ်းႁဵၼ်းၼႆႉ ႁဝ်းဢမ်ႇၸၢင်ႈမေႃတႄႉတႄႉ။ ႁဝ်းဝႃႈႁဝ်းပဵၼ်ၸဝ်ႈမၼ်းၼႆ ဢၼ်ႁဝ်းလၢႆး လွၵ်းလၢႆးဢၼ်ႁဝ်းမီးၼႆႉ ႁဝ်းဝႃႈမၼ်းတဵမ်ထူၼ်ႈ။ ၵူၺ်းၵႃႈ ပိတၵၢတ်ႈတဵမ်ထူၼ်ႈၼႆႉ လၢႆးႁဵၼ်းႁဝ်းသမ်ႉဢမ်ႇတဵမ်ထူၼ်ႈ၊ လၢႆးႁဵၼ်းႁဝ်း တႃႇတေႁႂ်ႈႁူႉၼႆႉ သမ်ႉဢမ်ႇတဵမ်ထူၼ်ႈၼႆႉ။ ၼႆႉၶႂ်ႈၼႄသၢၵ်ႈသေႇမၼ်း ဢၼ်ၼိုင်ႈ။ ၵူၼ်းႁဝ်းၵမ်ႈၽွင်ႈ တေဢမ်ႇႁူႉၼႃႇ။ ၼႆႉပဵၼ်ဝိၼႄးပိတၵၢတ်ႈ ပဵၼ်ဝိၼႄးၼႃႇ။ ပႃႇလိထႅၵ်ႉသတ်ႉသႃႇ တီႈဢွၵ်ႉသ်ၾွတ်ႉၶဝ်ၽိမ်းဝႆႉ။ ဢၼ်ၼႆႉ မိူင်းဢင်းၵိတ်ႉ ပိူၼ်ႈၽိမ်းဝိၼႄးပိတၵၢတ်ႈ။ ဢၼ်ၼႆႉ ပႆႇၸႂ်ႈဢၼ်ပဵၼ်ၽႃႇသႃႇၼႃႇ ပဵၼ်ပႃႇလိမၼ်းၼႃႇ။ ပႃႇလိဢင်းၵိတ်ႉၶႃႈ။ ပႃႇလိ ဢဝ်တူဝ်ဢင်းၵိတ်ႉတႅမ်ႈပဵၼ်ပႃႇလိၼႃႇ။ တႄႉ ဢမ်ႇပႆႇဝႃႈ ဢၼ်ၼႆႉ ပႃႇလိႁဝ်း တိုၵ်ႉမီးလၢႆဢၼ်ယူႇၼႃႇ။ ၼႆႉ first published 1882 ၼႆႉ ၽိမ်းၵမ်းတၢင်းၼႆႉ 1882 ၼႆႉ 1882 ဢၼ်ၼႆႉမီး 130 ပီပၢႆၼႃႇ 133 ပီ။ တၢင်းႁူႉဢၼ်ၼႆႉ မီးယူႇၼႂ်းပိူၼ်ႈ 133 ပီ။ မိူဝ်ႈၼႆႉၼႆႉ ႁဝ်း ပပိတၵၢတ်ႈ ဢၼ်ပဵၼ်ပႃႇလိၽၢႆႇတႆးၼႆႉ ႁဝ်းယင်းပႆႇ ယင်းၼႆႉ တိုၵ်ႉမီးလႄႈ ဢၼ်ၼႆႉ ၶႂ်ႈလၢတ်ႈၼႄထႅင်ႈဢၼ်ၼိုင်ႈ ပိူၼ်ႈႁဵၼ်းၽႃႇသႃႇပႃႇလိၼႆႉ မၼ်းတဵမ်ထူၼ်ႈၵႃႈႁိုဝ်ၼႆ လၢႆးႁဵၼ်းၶဝ်ၼႆႉ မၼ်းထုၵ်ႇ မၼ်းမႅၼ်ႈ မႅၼ်ႈၼႆ ၶဝ်လူဝ်ႇလႆႈၵႂႃႇတူၺ်းတီႈ ဢၽိထၢၼ်ႇၶဝ်ၼႆႉ ၵႂႃႇတူၺ်းတီႈပပ်ႉ တိၵ်ႉသျၼ်ႇၼရီႇၶဝ်။ ဢၼ်ၼႆႉပဵၼ်ပပ်ႉ ပႃႇလိထႅၵ်ႉသ် ပဵၼ်ပႃႇလိ ဢင်းၵိတ်ႉ တိၵ်ႉသျၼ်ႇၼရီႇၼႃႇ။ ၼႃႇ ပိူၼ်ႈလဵပ်ႈႁဵၼ်းပႃႇလိသေလႄႈ ႁဵတ်းမႃး တိၵ်ႉသျၼ်ႇၼရီႇဢၼ်ၼၼ်ႉ။ ပေႃးတေလဵပ်ႈႁဵၼ်းပႃႇ တေလဵပ်ႈႁဵၼ်း လႅင်းၵူဵတ်ႉ ၽႃႇသႃႇ တီႈဢၼ်ၼၼ်ႉၼႃႇ ပိူၼ်ႈလူဝ်ႇလႆႈမေႃတူၺ်း တိၵ်ႉသျၼ်ႇၼရီႇလႄႈ တေလၢတ်ႈ တေႁဵၼ်းၵႂၢမ်းမၢၼ်ႈၵေႃႈ လူဝ်ႇလႆႈမေႃတူၺ်း တိၵ်ႉသျၼ်ႇၼရီႇၽၢႆႇမၢၼ်ႈ၊ ႁဵၼ်းဢင်းၵိတ်ႉၵေႃႈ တူၺ်းတိၵ်ႉသျၼ်ႇၼရီႇၽၢႆႇဢင်းၵိတ်ႉ၊ ႁဵၼ်းၵႂၢမ်းၶႄႇ တူၺ်းတိၵ်ႉသျၼ်ႇၼရီႇၽၢႆႇၵႂၢမ်းၶႄႇ။ ၵူၺ်းႁႂ်ႈပေႃးမီးတိၵ်ႉသျၼ်ႇၼရီႇၸိူင်ႉၼၼ်ၼႆ လၢႆးႁဵၼ်းႁဝ်း မၼ်းၸင်ႇၶႂ်ႈမႅၼ်ႈႁႅင်းၼႆ ၸင်ႇၶႂ်ႈမီးၵူၼ်းတႅမ်ႈဝႆႉၼႃႇ။ လၢႆးႁဵၼ်းၶဝ်ၼႆႉ ပေႃးၶဝ်မႃးႁဵၼ်းဢိတ်းၶိုၼ်းၼႆ ၶဝ်ပေႃးတႅမ်ႈတိၵ်ႉသျၼ်ႇၼရီႇၼႆလႄႈ ၼႆႉၶဝ်ပွႆႇ first published 1921 ဢွၼ်တၢင်း ၶဝ်ပွႆႇၼႆႉ 1921 မီး 95 ပီၼႃႇ ပပ်ႉတိၵ်ႉသျၼ်ႇၼရီႇၶႃႈ။ ဢၼ်ၼႆႉၼႆႉ ပပ်ႉ ၶေႃႈၵႂၢမ်းမၼ်းမီး ဢၼ်မီးၼႂ်း ပိတၵၢတ်ႈသၢမ်ၵေႃႉယူႇၼၼ်ႉၼႆႉ မၼ်းဝႃႈဢီႈသင် မၼ်းမီးတီႈလႂ် မီးၼႃႈလႂ် ၶဝ်ပေႃးတႅမ်ႈဝႆႉၼၼ်ႉၼႃႇ။ မိူဝ်ႈပူၼ်ႉမႃး 95 ပီ မိူဝ်ႈၼၼ်ႉၼႆႉ ႁဝ်းပႆႇမီးၽၢႆႇတႆး ၵွပ်ႈပိူဝ်ႈၼၼ်ၼႃႇ ႁဝ်းတေဝႃႈ ႁဝ်းပဵၼ်ပုတ်ႉထၽႃႇသႃႇ တင်းမူတ်း ဝႆႈၽြႃးၵူႈဝၼ်း ႁဝ်းႁူႉလိူဝ်ၶဝ် ဢင်းၵိတ်ႉၶဝ်ဢမ်ႇႁူႉသင်ၼႃႇ။ ဢၼ်ၼႆႉ မၼ်းပွင်ႇဝႃႈ မၼ်းပႆႇၸႂ်ႈႁဝ်း ႁဝ်းၼႆႉ ႁဝ်းမီးမႃႇၼၵူၺ်း ႁဝ်းဢမ်ႇမီးတၢင်းႁူႉ။ တႄႉမိူဝ်ႈမီးမႃႇၼၵူၺ်း မီးၸႂ်ၽႅၼ်သုင် ႁဝ်းဢမ်ႇမီးတၢင်းႁူႉ။ ႁဝ်းဝႃႈပဵၼ်ၶွင်ႁဝ်းတႄႉတႄႉၼႆႉ တၢင်းႁူႉဢၼ်မီးၼႂ်းပပ်ႉလိၵ်ႈၼၼ်ႉ ဢမ်ႇၸႂ်ႈတၢင်းႁူႉႁဝ်းဢႃႈ။ ငိုၼ်းဢၼ်မီးၼႂ်းထူင်ပိူၼ်ႈၼၼ်ႉ ဢမ်ႇၸႂ်ႈငိုၼ်းႁဝ်း။ ၵွပ်ႈၼၼ်လႄႈ ၶေႃႈသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈၼႆႉ ဢၼ်တိုၵ်ႉမီးယူႇၼႆႉ မၼ်းပဵၼ်ၶွင်ႁဝ်းလႄႈ မၼ်းၸိူင်ႉၼင်ႇထႅင်ႈဢၼ်ၼိုင်ႈ။ ဢမ်ႇၸႂ်ႈလႄႈဝႃႈ ပေႃးပပ်ႉၸိူင်ႉၼၼ်ၵူၺ်း ၼႆႉပိူၼ်ႈဢွၼ်ၵၼ်တႅမ်ႈပဵၼ်ႁူဝ်ၶေႃႈၼႆ ၼၼ်ႉသေလႄႈ ႁဵတ်းၸိူင်ႉၼႆမႃး ၸိူင်ႉၼႆ Bible Society ၶဝ်ၽိမ်းၵမ်းတင်းသုတ်းၶႃႈ 1882 မိူဝ်ႈၼၼ်ႉ ပပ်ႉဝိၼႄးမိူဝ်ႈၶႆႈ လႆႈ 133 ပီ။ ဢၼ်ၸိူဝ်းၼႆႉၼႆႉ ပိူၼ်ႈသိုပ်ႇလဵပ်ႈႁဵၼ်းမႃးၼႆႉ တေႃႇထိုင်မိူဝ်ႈလဵဝ် ၼၼ်ႉၼႆႉ ပိူၼ်ႈၶိုၼ်းလဵပ်ႈႁဵၼ်းၶိုၼ်း ပပ်ႉဢၼ်လႂ်ၼၼ်ႉၼႃႇ ႁႂ်ႈႁူႉတီႈပွင်ႇဝႆႉ။ ၵမ်းၼႆႉ ပိူၼ်ႈသမ်ႉမီးတၢင်း ဢႅပ်ႉပလီႇၶေးသျိၼ်း ဝၢင်း ပိူၼ်ႈမႃးတင်ႈၵႂၢမ်းထၢမ်သေ ၶေႃႈသင်ႇသွၼ်ပုတ်ႉထၼႃႇ ထမ်ႇမႁဝ်းၼႆႉ ပေႃးၵူၼ်းၽိတ်းၵၼ်ၼႃႇ တေဢဝ်မႃးၸႂ်ႉတီႈလႂ်။ ပေႃးၽၢႆႇၵူတ်ႇမၢႆ ၸွင်ႇမီးၽၢႆးဝူၼ်ႉ။ ပေႃးဝႃႈ ပိူၼ်ႈႁွင်ႉပၢၼ်မိူဝ်ႈလဵဝ်ၼႆႉ သၢႆႇၶေႃးလူဝ်ႇၵျီႇ ၽၢႆးၸႂ် ၸိတ်ႉတပေႇတ ဢၼ်ၵႂၢမ်းထႆးႁွင်ႉ ၸိတ်ႉဝိတ်ႉထယႃႇ ၵႂၢမ်းမၢၼ်ႈႁွင်ႉ ၸိတ်ႉတပေႇတ ၽၢႆးၸႂ် ဢၼ်ပိူၼ်ႈသွၼ်ၸိူဝ်းၼႆႉ ၼႂ်းပိတၵၢတ်ႈသၢမ်ၵွင်ၼႆႉ ၸွင်ႇမီး တၢင်းႁူႉဢၼ်ၵဵဝ်ႇၵပ်းၵၢၼ်မိူင်း ပၢႆးဝူၼ်ႉဢၼ်ၵဵဝ်ႇၵပ်းၵၢၼ်မၢၵ်ႈမီး ဢၼ်ၵဵဝ်ႇၵပ်းလွင်ႈ ၵၢၼ်ၽုၵ်ႇတူၼ်ႈမႆႉ ၵၢၼ်လုမ်းလႃး ၵမ်ႇၽႃႇၸိူဝ်းၼႆႉ ၸွင်ႇမီး။ ၼႂ်းသၽေႃးမၼ်း ဢင်းၵိတ်ႉၶဝ် Buddhism and Law ၼႆႉ ပုတ်ႉထသႃႇသၼႃႇ လႄႈတင်းၵူတ်ႇမၢႆ မီးၸိူင်ႉႁိုဝ်ၼႆ ပဵၼ်ပႃႇမွၵ်ႉၶ ပဵၼ် ပရူဝ်ႇၾႅတ်ႉသႃႇ လၢႆလၢႆၵေႃႉ မႃးႁူမ်ႈၵၼ်သေလႄႈ ႁဵတ်းၶွၼ်ႇၾရႅၼ်ႉသ် ၼင်ႇႁဝ်းႁဵတ်းမိူဝ်ႈဝႃးၼႆႉ ႁဵတ်းတီႈၼႆႈၼႆႉလႄႈ မႃးဢုပ်ႇၵၼ်ၼႃႇ ပိူၼ်ႈႁွင်ႉ ပရဵၼ်းသတွမ်ႇ ၼၼ်ႉ မႃးဢုပ်ႇၵၼ်ၼႃႇ။ ပေႃးဢုပ်ႇၵၼ်ၼၼ်ႉၼႃႇ ၸင်ႇႁႂ်ႈပဵၼ်မႃးပပ်ႉၸိူင်ႉၼႆ ၸိူင်ႉၼႆ။ တူၺ်းထႅင်ႈၼႆႉ Mind and Life ၼၼ်ႉၼႃႇ ၼႃႇ Mind ၼႆႉ ပဵၼ်ၵဵဝ်ႇၵပ်းပုတ်ႉထသႃႇသၼႃႇ ပုတ်ႉထသႃႇသၼႃႇ သွၼ်လွင်ႈၸႂ်။ Life ၼႆႉ ပဵၼ်ဢီႈသင်ၼႃႇ ပဵၼ်သၢႆႉၼႃႇ ပဵၼ်ၽၢႆႇသိပ်ႉပၢၼ်ႇ မိူဝ်ႈလဵဝ်ၼႆႉ သွၼ်လွင်ႈၼႃႇ။ Mind and Life ၼႆႉ ပဵၼ်ပွင်ႇဝႃႈ Buddhism and Science ၼႃႇ။ ဢၼ်ၼၼ်ႉၼႆႉ 2 ပီ ပိူၼ်ႈဢုပ်ႇၵၼ်ယႂ်ႇပွၵ်ႈၼႃႇ ဢုပ်ႇၵၼ်ယႂ်ႇပွၵ်ႈ။ ဢၼ်ၸိူဝ်းၼၼ်ႉၼႆႉ သင်ႇၶႃႇတႆးၵေႃႈ ဢမ်ႇၶဝ်ႈပႃးလႆႈ တူဝ်ႁဝ်းၵေႃႈ ဢမ်ႇပႆႇၶဝ်ႈပႃးလႆႈ ၼၼ်ႉၼႃႇ။ ဢၼ်ပီႈၼွင်ႉတႆးႁဝ်း ပရူဝ်ႇၾႅတ်ႉသႃႇတႆးႁဝ်း မိူၼ်ၸိူင်ႉၼင်ႇ ပရူဝ်ႇၾႅတ်ႉသႃႇ ၸၢႆးဢွင်ႇသၢၼ်းၶဝ် လႆႈ PhD ၵဵဝ်ႇၵပ်း ၾီႇသိၵ်ႉ မႃးတီႈမိူင်းၵျပၢၼ်ႇၼၼ်ႉၵေႃႈ ပရူဝ်ႇၾႅတ်ႉသႃႇ ၸၢႆးလူင်ၵႅဝ်ႈၶဝ် လႆႈ PhD မႃး ဝႆႉႁဵတ်းၶဝ်ႈသၢၼ်ဢွၵ်ႇမႃး မိူဝ်ႈၵူၺ်း တီႈမိူင်းၶႅၼ်ႇၼႃႇတႃႇၶဝ်ၸိူဝ်းၼၼ်ႉ ၶဝ်ၵေႃႈဢမ်ႇပႆႇၶဝ်ႈလႆႈၼၼ်ႉၼႃႇ ၶဝ်ၵေႃႈဢမ်ႇပႆႇၶဝ်ႈလႆႈ။ မၼ်းပွင်ႇဝႃႈ ပီႈၼွင်ႉတႆးႁဝ်းၼႆႉ ၵၢၼ်ႁဵတ်းႁဝ်း ႁဝ်းဢမ်ႇပႆႇၶဝ်ႈလႆႈၼၼ်ႉၼႃႇ။ ၼႂ်းၵမ်ႇၽႃႇၼႆႉ ၵၢၼ်ႁဵတ်းဢၼ်သုင်သုင်ၼႆႉ မီးၸိူင်ႉၼႆ ပိူၼ်ႈဢိင် ပုတ်ႉထသႃႇသၼႃႇ ဢဝ်တၢင်းႁူႉၼႂ်းပုတ်ႉထသႃႇသၼႃႇ မႃးႁဵတ်း။ ဢၼ်ၼႆႉ ၵဵဝ်ႇၵပ်း Buddhism and Science။ ၵွပ်ႈပိူဝ်ႈၼၼ်လႄႈ သင်ႇၶႃႇႁဝ်းၼႆႉၼႃႇ ထမ်ႇမၵေႃႈ လူဝ်ႇႁူႉတႄႉတႄႉ၊ ပႃႇလိ လူဝ်ႇႁူႉတႄႉတႄႉ။ တႄႉႁူႉတႄႉတႄႉၼႆႉ ပေႃးဝႃႈလႆႈမႃးႁဵၼ်း ပိူၼ်ႈႁဵၼ်းၼႆႉ 9 လိူၼ်ၼႆႉ လူလႆႈ ပိၼ်ႇၽႃႇသႃႇလႆႈ။ ႁဝ်းသမ်ႉႁဵၼ်း 9 ပီ သမ်ႉဢမ်ႇဢၢင်ႈ ၽႂ်ပိၼ်ႇလႆႈၼၼ်ႉၼႃႇ ႁဝ်းလူဝ်ႇလႆႈဝူၼ်ႉၼႃႇ မၼ်းၽိတ်းသေတီႈသေတီႈ။ ၵူၺ်းၵႃႈ ႁဝ်းႁူႉဝႃႈမၼ်းၽိတ်းသေတႃႉၵေႃႈ ၶဝ်ဢမ်ႇၸၢင်ႈမႄးၼႃႇ၊ ၶဝ်ဢမ်ႇၸၢင်ႈမႄး။ ပိူင်ၼႆႉပဵၼ်ပိူင်ပိူၼ်ႈၼႃႇ၊ လၵ်းသုတ်ႇမၼ်း သီႇလပၢတ်ႉၼႆႉပဵၼ်ၶွင်ပိူၼ်ႈ၊ ၶူးပဵၼ်ပိူၼ်ႈၼႆႉ ၵႂႃႇတွပ်ႇတီႈပိူၼ်ႈ ႁဵၼ်းတီႈပိူၼ်ႈၼႆႉ ပေႃးတွပ်ႇယဝ်ႉၶဝ်ၼႆႉ ပိူၼ်ႈသမ်ႉၶိုၼ်းမႃးထတ်းပၼ်ၼႃႇ၊ သူတူၵ်းသူဢွင်ႇ ပိူၼ်ႈတႅပ်းတတ်းပၼ်ထႅင်ႈ။ ဢသၢၵ်ႈၶဝ်ၼႆႉ မီးၼိူဝ်မိုဝ်းပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ တိုၵ်ႉတေႁူႉမႃးၵေႃႈ ဢမ်ႇၸၢင်ႈမႄးသင်ၼႃႇ။ ပေႃးပဵၼ်ၸၼ်ႉၸွမ်ၸိူင်ႉၼႆတႄႉ တၢင်းၼိူဝ်ႁဝ်းၼႆႉ ဢမ်ႇမီးသင်ဢႃႈ။ တၢင်းၼိူဝ်ႁဝ်းဢမ်ႇမီး။ တူၺ်းထႅင်ႈ ပပ်ႉၵၼ်ၼႃႇ ထႅင်ႈဢၼ် Introduction to Buddhist Ethics ဢၼ်ၼႆႉ ပေႃးတီႈၸၼ်ႉၸွမ် Cambridge ဢၼ်ၼႆႉပဵၼ်ဢၼ်ပိူၼ်ႈၸႂ်ႉၼႂ်းႁူင်းႁဵၼ်းတီႈပုၼ်ႉၼႃႇ တီႈၸၼ်ႉၸွမ်တီႈပုၼ်ႉၼႃႇ ၵဵဝ်ႇၵပ်းၵၢၼ်မိူင်း ၵဵဝ်ႇၵပ်းၵၢၼ်မၢၵ်ႈမီး ၵဵဝ်ႇၵပ်းလွင်ႈတူင်ႇဝူင်းၵူၼ်း ဢၼ်ၸိူဝ်းၼႆႉၼႆႉ ပိူၼ်ႈၵပ်းသိုပ်ႇပၼ်ၸိူင်ႉၼႆ ၼႂ်းပိတၵၢတ်ႈသၢမ်ၵွင်ၼႆႉ မီးပၢၼ်ၸိူင်ႉၼႆ ပိူၼ်ႈပေႃးဢဝ်လွၼ်ႉၵႅၼ်ႇဢွၵ်ႇမႃး မႃးတႅမ်ႈ ပေႃး လၢတ်ႈၼႄၵၼ်။ မိူဝ်ႈလဵဝ်ၼႆႉၼႃႇ တေလႆႈႁဵၼ်းၶိုၼ်း ပိတၵၢတ်ႈသၢမ်ၵွင် ပေႃးဢမ်ႇမေႃဢင်းၵိတ်ႉၼႆ ပေႃးဢမ်ႇၶႂ်ႈပဵၼ် ပေႃးဢမ်ႇၶႂ်ႈပဵၼ်။ ဢၼ်ၵေႃႈ သင်ပိူၼ်ႈတႅမ်ႈဢင်းၵိတ်ႉလႃႇၼႃႇ The Mindful Path to Addiction Recovery ၼႃႇ။ ၵူၼ်းဢၼ်ၸပ်းယႃႈ မိူၼ်ၸိူင်ႉတီႈမိူင်းတႆးၼႃႇ ၵူၼ်းဢၼ်ၸပ်းယႃႈၸပ်းလဝ်ႈၸိူဝ်းၼၼ်ႉ ပိူၼ်ႈႁဵတ်းၸိူင်ႉယႃ ဢဝ်ဢီႈသင်ယႃ ၼႆ ဢဝ်ၽၢႆႇဢၼ်ၸိတ်ႉတဝေႇတ ၽၢႆႇသၢႆႇၶေႃႇလႃႇၵျီႇ တင်းဝိပသ်သၼႃႇ ဢဝ်သွင်ဢၼ်ၼႆႉ ဢဝ်မႃးႁူမ်ႈၵၼ်။ ဢမ်ႇၸႂ်ႈလႄႈဝႃႈ ၵႂႃႇၼင်ႈၵႂႃႇယူႇ ၼင်ႈတြႃးၸိူင်ႉၼင်ႇတီႈ ၸွမ်းၵမ်ႇမထၢၼ်း ပၼ်ယူႇၵေႃႉလဵဝ် လႄႈ ၼိုင်ႈပွၵ်ႈမႃးႁူပ်ႉ ၵမ်ႇမထၢၼ်းသရိယ ၼိုင်ႈဝၼ်းသေ ပွႆႇဝႆႉၸိူင်ႉၼၼ် ဢမ်ႇၸႂ်ႈၼႃႇ။ ပိူၼ်ႈမီးလၢႆးဢုပ်ႇလၢႆးလၢတ်ႈမၼ်း ဢဝ်လၢႆးပၢၼ်မႂ်ႇႁေ တင်းလၢႆးပၢၼ်ၵဝ်ႇ ၼႂ်းပိတၵၢတ်ႈသၢမ်ၵွင်ၼႆႉ ဢဝ်မႃးႁဵတ်းၸိူင်ႉၼႆၼႃႇ။ တီႈထႅင်ႈဢၼ်ၼႆႉ Buddhism and Psychotherapy ၼၼ်ႉၵေႃႈ မိူၼ်ၵၼ်ၼၼ်ႉၼႃႇ ပဵၼ်ၵၢၼ်ဢၼ်ဢဝ်ၸႂ်ႉ ဢဝ်ထမ်ႇမလႄႈ မႃးၸႂ်ႉၼႂ်းဝၢၼ်ႈၼႂ်းဝဵင်းၼႆႉ မႃးၸႂ်ႉၼႂ်းတူင်ႇဝူင်းၵူၼ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈႁဝ်းမီးၸၼ်ႉၸွမ်ၸိူင်ႉၼႆၼႆႉ ႁဝ်းမီးလွင်ႈလွတ်ႈလႅဝ်း တႃႇတေလဵပ်ႈႁဵၼ်းၸိူင်ႉၼႆ။ ၵွပ်ႈပိူဝ်ႈသင်ၼႆ ၵၢၼ်ႁဵၼ်းႁဝ်းၼႆႉ မၼ်းတိုၵ်ႉဢိင်ပိူၼ်ႈၼႆၼႃႇ။ ပေႃးပိူၼ်ႈဝႃႈ သူၼႆႉဢွင်ႇပႅတ်ႇၸၼ်ႉၼႆၵေႃႈ ႁဝ်းၵေႃႈဢွင်ႇပႅတ်ႇၸၼ်ႉၵူၺ်း။ သူၼႆႉဢွင်ႇၵဝ်ႈၸၼ်ႉၼႆ ဢွင်ႇၵဝ်ႈၸၼ်ႉၵူၺ်း။ ပိူၼ်ႈသူၼႆႉဢွင်ႇ ပရမငေႇရ ပရမလႃႇ ဢၼ်ၶဝ်ဝႃႈၼၼ်ႉ ႁဝ်းၵေႃႈဢွင်ႇၵႃႈၼၼ်ႉၵူၺ်း။ မၼ်းပွင်ႇဝႃႈ ႁဝ်းၼႆႉ ပေႃးၵဵဝ်ႇၵပ်းတၢင်းႁူႉၼႆႉ မၼ်းဢမ်ႇၸၢင်ႈလုၺ်းၵႂၢင်ႈၵႂၢင်ႈသေလႄႈ လမ်လိုၵ်ႉလိုၵ်ႉ ဢၼ်ၸိူင်ႉၼၼ် မၼ်းဢမ်ႇၸၢင်ႈႁဵတ်း။ ဢၼ်ၸၼ်ႉၸွမ်ၼၼ်ႉလႄႈ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈႁဝ်းလႆႈဢိင်ပုတ်ႉထသႃႇသၼႃႇသေလႄႈ ၶိုၼ်ႈယႂ်ႇ တၢင်းႁူႉၵေႃႈ လိုၵ်ႉလမ်ၼႆ ၸင်ႇၵွႆႈ တင်ႈၸၼ်ႉၸွမ်ၸိူင်ႉၼႆမႃး။ ၵမ်းၼႆႉ ထႅင်ႈဢၼ်ၼိုင်ႈၶႃႈ ၵွပ်ႈဝႃႈ ၵၢၼ်ႁဵၼ်းႁဝ်းၼႆႉ မၼ်းတိုၵ်ႉ တူၵ်းလင်ပိူၼ်ႈၵေႃႈဝႃႈ ၼၼ်ႉ တိုၵ်ႉၸွမ်းပိူၼ်ႈၵေႃႈဝႃႈ ၸိူင်ႉၼင်ႇၸဝ်ႈၶူးႁဝ်း လၢတ်ႈၵႂႃႇၼၼ်ႉတီႈၶႃႈၼေႃႈ။ ၵမ်းၼႆႉ ဢၼ်ႁဝ်းလႆႈမႃး ဢၼ်ၸဝ်ႈၶူးႁဝ်းလႆႈမႃးဢွၼ်တၢင်း ၵေႃႇသၢင်ႈၶိုၼ်ႈၸၼ်ႉၸွမ်ၼႆႉသေယဝ်ႉ တေတမ်းဝၢင်း ပိူင်ၵၢၼ်ႁဵၼ်းၵၢၼ်သွၼ် လၵ်းသုတ်ႇၵၢၼ်ႁဵၼ်းၵၢၼ်သွၼ် တေတမ်းဝၢင်းဝႆႉၸိူင်ႉႁိုဝ်ၶႃႈ။ ၼၼ်ႉၵေႃႈ တေၸွမ်းလၵ်းသုတ်ႇၽႂ်ဢၼ်လႂ် တေၸွမ်းပၵ်းပိူင်ၵၢၼ်ႁဵၼ်းဢၼ်လႂ် ၸိူင်ႉႁိုဝ်ၼႆ ၸဝ်ႈၶူးႁဝ်း ဝူၼ်ႉဝႆႉ ၼၼ်ႉၵေႃႈ ၶပ်းၶိုင်ဝႆႉ ၸိူင်ႉႁိုဝ်ၶႃႈ။ ဢၼ်ၶႃႈဝူၼ်ႉဝႆႉတႄႉတႄႉ ဝူၼ်ႉလႆႈၸွမ်း ပိူင်ပုတ်ႉထၽႃႇသႃႇ ဢၼ်ၵဝ်ႇၵဝ်ႇမၼ်း ဢမ်ႇၸႂ်ႈဢၼ်ပၢၼ်ႁဝ်းလႆႈၸႂ်ႉမိူဝ်ႈလဵဝ်ၼၼ်ႉၼႃႇ။ ဢၼ်ၵဝ်ႇၵဝ်ႇမၼ်း မီးဢၼ်ပိူၼ်ႈၸႂ်ႉတီႈ ၸၼ်ႉၸွမ်ၼႃႇလၼ်ႇတႃႇၶဝ် ၸၼ်ႉၸွမ်ဝိၵရမသီႇလၶဝ် ဢုတ်ႉတၼ်ႇတပူႇရီႇ သူဝ်းမပူႇရ ၸၵ်ႉၵတရၼ ဢၼ်ၸၼ်ႉၸွမ်လူင်ႁႃႈဢၼ်ၼၼ်ႉ လၢႆးပိူၼ်ႈၸႂ်ႉၸိူင်ႉၼၼ်။ တီႈပုၼ်ႉၼႆႉ ပေႃးလဵပ်ႈႁဵၼ်းဢဝ်ၼႆ လုၵ်ႈႁဵၼ်းၼႆႉ မၼ်းလႆႈ ဢဝ်မႃးဢုပ်ႇဢူဝ်းၵၼ် မၢင်ပွၵ်ႈလႆႈမႃးထဵင်ၵၼ် လိူဝ်သေၼၼ်ႉ လႆႈတႅမ်ႈလိၵ်ႈ ႁႂ်ႈပိူၼ်ႈမႃးထတ်း တႅမ်ႈပပ်ႉၼၼ်ႉၼႃႇ။ ပွင်ႇဝၢင်းတႄႉ လုၵ်ႈႁဵၼ်းၼႆႉ မၼ်းမီးပုၼ်ႈၽွၼ်းၼမ် တႃႇတေႁႃၶေႃႈမုၼ်း ၵမ်းၼႆႉ တႃႇတေႁႃၶေႃႈမုၼ်းႁင်းၵူၺ်း။ မၼ်းပွင်ႇဝႃႈ ၵႂၢမ်းမိူဝ်ႈလဵဝ် ပိူၼ်ႈႁွင်ႉဝႃႈ student centered learning။ Student centered learning ၼႆႉ ဢဝ်လုၵ်ႈႁဵၼ်းၼႆႉ ပဵၼ်ယႂ်ႇၼႆႉၼႃႇ။ မိူၼ်ၸိူင်ႉဝႃႈ ဢၼ်ပိူင်ႁဝ်းမိူဝ်ႈလဵဝ်ၼႆႉ သမ်ႉမၼ်းပဵၼ်ဢဝ် teacher centered learning ၼႆႉၼႃႇ။ ဢဝ်ၶူးပဵၼ်ယႂ်ႇ။ ၶူးၼႆႉ မၼ်းၵႂႃႇ မၼ်းၶႂ်ႈမႃးသွၼ်ႁူဝ်ၶေႃႈလႂ်ၵေႃႈ ဢဝ်မၼ်းၸဝ်ႈဝႃႈ ၼႂ်း 1 ၸူဝ်ႈမူင်းၼႆႉ ၶႂ်ႈမႃးလၢတ်ႈၶႂ်ႈၵေႃႈ ဢဝ်မၼ်းၸဝ်ႈဝႃႈ ၼႃႇ။ ဢၼ်ႁူဝ်ၶေႃႈၼႆႉ မၼ်းၶႂ်ႈဢိင်ပပ်ႉလဵဝ်ၵူၺ်း ၼၼ်ႉၵေႃႈ ၶႂ်ႈတူၺ်းသွင်ပပ်ႉ ယူႇတီႈမၼ်းၸဝ်ႈမူတ်း။ ဢၼ်ၼၼ်ႉၼႆႉ ဢမ်းၼၢတ်ႈတင်းမူတ်းၼႆႉ ယူႇတီႈၶူး။ ၵွပ်ႈပိူဝ်ႈသင်ၼႆ ပိုတ်ႇမၢၵ်ႇတႃပိူၼ်ႈ ဢၼ်လုၵ်ႈႁဵၼ်းႁေ သမ်ႉဢမ်ႇပၼ်ပုၼ်ႈၽွၼ်းလုၵ်ႈႁဵၼ်းၼႃႇ။ ၸႂ်ႉလုၵ်ႈႁဵၼ်း ဢမ်ႇပၼ်လွင်ႈလွတ်ႈလႅဝ်းလုၵ်ႈႁဵၼ်းၼႆႉ လုၵ်ႈႁဵၼ်းၼႆႉ ဢမ်ႇမေႃႁဵတ်းပဵၼ်။ ပိူၼ်ႈႁွင်ႉဝႃႈ spoon feeding ဢၼ်ၼၼ်ႉ ပွၼ်ႈပၼ်ၼၼ်ႉၼႃႇ။ ၸေႃႉပွၼ်ႈပၼ်ၼႃႇ ပွၼ်ႈသႂ်ႇၼႂ်းသူပ်း။ ဢၼ်တီႈမူႇၵူႈပွၵ်ႈၼႆႉ ပၢၼ်ပုတ်ႉထသႃႇသၼႃႇ ဢၼ်ၸဝ်ႈၸဝ်ႈၼႆႉ ပိူၼ်ႈၸႂ်ႉၸိူင်ႉၼႆ ပိူၼ်ႈႁႂ်ႈလုၵ်ႈႁဵၼ်း ပိုင်ႈဢိင်တူဝ်ၵဝ်ႇသေ ဢၼ်လၢႆးဢၼ် ၸၼ်ႉၸွမ်ပုတ်ႉထသႃႇသၼႃႇ ႁဵတ်းမူႇၵူႈပွၵ်ႈၼႆႉ ဢၼ်ၼႆႉသမ်ႉၵိုတ်းမႃးမီးဝႆႉတီႈၸၼ်ႉၸွမ်မိူင်းဝၼ်းတူၵ်းမိူဝ်ႈလဵဝ်ၼႆႉ။ မိူၼ်ၸိူင်ႉၸၼ်ႉၸွမ်ဢွၵ်ႉသ်ၾွတ်ႉၼႆႉၼႃႇ ပေႃးဝႃႈႁဝ်းတေႁဵၼ်း မိူၼ်ၸိူင်ႉၼင်ႇႁဝ်းတေႁဵၼ်းလွင်ႈလိၵ်ႈလူင်ၼႆႉ ႁဝ်းတေႁဵၼ်းလွင်ႈလိၵ်ႈလူင်ၼႆႉ တေႁဵၼ်း တႃႇ 10 ဝူင်ႈၼႆႉ 2 လိူၼ်ပၢႆၶိုင်ႈ။ ၼိုင်ႈဝူင်ႈၼႆႉ ႁူဝ်ၶေႃႈယႂ်ႇဢၼ်။ တႃႇဝူင်ႈတၢင်းၼႆႉ ႁဝ်းတေႁဵၼ်းဝႃႈ ပိုၼ်ႉထၢၼ်လင်ႇၵႃႇ မီးလၢႆမဵဝ်း။ မီးလၢႆၵဵဝ်ႇ။ မုၼ်ၸဝ်ႈယူႇၵျွင်း ဝႃႈသင်ၸိူဝ်ႉ မိူၼ်ၸိူင်ႉၼင်ႇ ဢၼ်ၸဝ်ႈလင်ႇၵႃႇၶဝ် ၵႆႉလၢတ်ႈၼႄႁဝ်းလႆႈယိၼ်းၸိူင်ႉၼၼ်ၼႃႇ ၶဝ်လႆႈလၢတ်ႈၼႄပိုၼ်ႉထၢၼ်မၼ်းၼႆႉ ဢၼ်ၼၼ်ႉၼႆႉ တေသွၼ်လူႁႂ်ႈၵမ်းၼႆႉၵမ်းၼႆႉ ႁႂ်ႈလုၵ်ႈႁဵၼ်းပေႃးႁူႉႁင်းၵူၺ်းၼၼ်ႉၼႃႇ တေလႆႈလူၼမ်ၼမ် တေလႆႈဝူၼ်ႉၼမ်ၼမ် လူႁႂ်ႈဝူၼ်ႉ လူႁႂ်ႈဝူၼ်ႉ ဝူၼ်ႉယဝ်ႉတႅမ်ႈ လူႁႂ်ႈဝူၼ်ႉႁႂ်ႈတႅမ်ႈ လူႁႂ်ႈဝူၼ်ႉႁႂ်ႈတႅမ်ႈ သၢမ် ပေႃးႁဵတ်းၸိူင်ႉၼၼ် ဝူင်ႈထီႉသွင်မႃး ၶိုၼ်းဢဝ်ထႅင်ႈလွင်ႈလင်ႇၵႃႇ ဢဝ်ႁူဝ်ယွႆႈမႃးထႅင်ႈဢိတ်း ဢၼ်ၼႆႉ 14 ဝၼ်းၵူၺ်း လွင်ႈလင်ႇၵႃႇၼႆႉ ပိုၼ်ႉထၢၼ်မၼ်းပေႃးႁူႉ။ ၼင်ႇႁိုဝ်ပေႃးတေႁူႉၼၼ်ႉ ၶူးသမ်ႉ တေလႆႈမီးပပ်ႉလိၵ်ႈ ဢၼ်လုၵ်ႈႁဵၼ်းတေလႆႈလူ ၼိုင်ႈၼႆႉတေလူၼႆႉ သွင်ၼႆႉ သၢမ်ၼႆႉ ၼႂ်းၶၢဝ်းတၢင်း 5-6 ဝၼ်းၼႆႉ ႁႂ်ႈပေႃးလူယဝ်ႉ ႁႂ်ႈပေႃးဝူၼ်ႉ ႁႂ်ႈပေႃးတႅမ်ႈလႆႈၼႃႇ ၶူးသမ်ႉတေလႆႈၼႄႉၼမ်းပၼ်ၼၼ်ႉၼႃႇ။ လိူဝ်သေၼၼ်ႉ ၼင်ႇႁိုဝ်ပေႃးလူလိၵ်ႈၼႆႉယဝ်ႉၼႆႉ ႁႂ်ႈပေႃးမေႃဝူၼ်ႉၼႆၼႃႇ လုၵ်ႈႁဵၼ်းသမ်ႉ ၶူးသမ်ႉတေလႆႈၼႃႇ တေလႆႈတင်ႈပၼ်ၶေႃႈထၢမ်မွၵ်ႈသွင်သၢမ်ဢၼ်ၼႃႇ လုၵ်ႈႁဵၼ်းမႃးဢဝ်ၶေႃႈထၢမ်ဢၼ်ၼၼ်ႉသေလႄႈ ၶိုၼ်းမႃးတူၺ်းလိၵ်ႈဢၼ်ၼႆႉ ပေႃးတူၺ်းလိၵ်ႈဢၼ်ၼႆႉ ၶိုၼ်းမႃးတူၺ်းၶေႃႈထၢမ်ဢၼ်ၼႆႉ ပေႃးယဝ်ႉ ၶိုၼ်းတူၺ်းလိၵ်ႈထႅင်ႈဢၼ်ၼႆႉ ပေႃးယဝ်ႉၼႆ ၶိုၼ်းမႃးဢဝ်ၶေႃႈမုၼ်းဢွၵ်ႇမႃးလႄႈ မႃးတႅမ်ႈလိၵ်ႈ မၼ်းႁူႉၶႃႈ ၵေႃႈလႆႈတၢင်းႁူႉမၼ်း ၼႂ်း 7 ဝၼ်းၼႆႉ မၼ်းၶႂ်ႈတဵမ်ထူၼ်ႈၵေႃႈလီ ဢမ်ႇတဵမ်ထူၼ်ႈၵေႃႈလီ ဢၼ်ၼၼ်ႉပွင်ႇဝႃႈ တင်ႈဢၼ်မိူဝ်ႈပူၼ်ႉမႃး 7 ဝၼ်း မိူဝ်ႈမၼ်းပႆႇလႆႈလူၼႆႉၼႆႉ မၼ်းပိူင်ႈၵၼ်ၼမ်ၼႃႇ။ ပေႃးဝႃႈထႅင်ႈ 7 ဝၼ်း မၼ်းႁဵၼ်းထႅင်ႈလွင်ႈပိုၼ်ႉထၢၼ်လင်ႇၵႃႇၼႆႉၼႆႉ ဢၼ်ၼၼ်ႉၼႆႉ ၼႂ်းၶၢဝ်းတၢင်း 14 ဝၼ်းဝႆႉ ပိုၼ်ႉထၢၼ်လင်ႇၵႃႇ မိူဝ်ႈလဵဝ်ၼႆႉ ႁဝ်းဢမ်ႇမီးပပ်ႉၸိူင်ႉၼၼ်ၼႆႉ မီးပပ်ႉၸိူင်ႉၼၼ်ဢမ်ႇၵႃး သမ်ႉမီးၶူးဢၼ်တေမႃးတႅမ်ႈပၼ်ႁူဝ်ၶေႃႈမၼ်း မီး ပေႃးတႅမ်ႈယဝ်ႉၼၼ်ႉ မီးၶူးတႄႉမႃးထတ်းပၼ် ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇႁဵတ်းလႆႈပိူင်ၼၼ်ႉၼႆႉ ဢၼ်ၸၢင်ႈႁဵတ်းလႆႈ ပေႃးဝႃႈႁဝ်းႁဵတ်းၸိူင်ႉၼႆ ၼႂ်း 10 ဝူင်ႈၼႆႉ ၼႂ်း 2 လိူၼ်ပၢႆၶိုင်ႈၼႆႉ ဢွၼ်တၢင်းသုတ်း လွင်ႈလင်ပိုၼ်ႉထၢၼ်လင်ႇၵႃႇ ပေႃးယဝ်ႉၼႆၼႆႉ ၼႂ်းလိၵ်ႈသုတ်ႉတၼႆႉ ပဵၼ်ပိုၼ်ႉထၢၼ် ပဵၼ်လင်ႇၵႃႇၸိူင်ႉႁိုဝ် ပေႃးယဝ်ႉၼႆ ၼႂ်းလင်ႇၵႃႇလူင်ၼႆႉ ပဵၼ်ၸိူင်ႉႁိုဝ် ထႅင်ႈဝူင်ႈ ပေႃးထႅင်ႈဝူင်ႈသမ်ႉ ႁဝ်းမႃးထႅင်ႈ ၼမ်ႉၵႂၢမ်းၸဝ်ႈၵၢင်းသိူဝ် ထႅင်ႈဝူင်ႈသမ်ႉ ၸဝ်ႈၶေႃးလီ ထႅင်ႈဝူင်ႈသမ်ႉ ၸဝ်ႈမၢတ်ႈလူင် ထႅင်ႈဝူင်ႈသမ်ႉ ၸဝ်ႈသရေႇမိူင်းယူႇ ၼႆၵၼ် ဢဝ်ၸိူဝ်းၼႆႉမႃး ပေႃးယဝ်ႉၼႆ သမ်ႉၶိုၼ်းဢဝ် ႁႂ်ႈၶဝ်ဢဝ်လဵပ်ႈႁဵၼ်းတူၺ်းသၽွင်ႈဝႃႈ မင်ႇၵလႃႇသုတ်ႈ မင်ႇၵလႃႇသုတ်ႈၼႆႉ မီးၽႂ်တႅမ်ႈလၢႆလၢႆ ၼႂ်းလင်ႇၵႃႇၼႆႉ ၵမ်းၼႆႉ ဢၼ်ၶဝ်ၸဝ်ႈတႅမ်ႈၼႆႉ ပိူင်ႈၵၼ်ဢီႈသင် ပေႃးလင်ႇၵႃႇဝႃႈ ပေႃးဢဝ်ၶေႃႈမုၼ်းမၼ်း ဢၼ်ၶဝ်ၵႂႃႇဢၢင်ႈဢိင်ၼႆႉ ၶဝ်ဢၢင်ႈဢိင်လၢႆပပ်ႉ လွင်ႈတဵမ်ထူၼ်ႈမၼ်းမီးဢီႈသင် ဢၼ်ၸိူဝ်းၼႆႉ လုၵ်ႈႁဵၼ်းၼႆႉ တေလႆႈလူဢၼ်ၼႆႉသေလႄႈ တႅမ်ႈဢၼ်ၼႆႉမႃး တႅမ်ႈၼႄ တီႈပွင်ႇမၼ်း တႅမ်ႈၼႄမွၵ်ႈႁေ တီႈၵႅပ်ႈမၼ်း မွၵ်ႈႁေသၢမ်ၼႃႈၵၼ်ၼႆႉ ဢၼ်ပေႃးဝႃႈႁဵတ်းၸိူင်ႉၼႆၸိုင် လုၵ်ႈႁဵၼ်းၼႆႉ မၼ်းတေလႆႈတူၺ်းလိၵ်ႈၼမ်ၼႃႇ မၼ်းမီးၶၢဝ်းယၢမ်းတႃႇတေမႃးလဵၼ်ႈ ဢၢႆႇပႅတ်ႉ မၼ်းၸိူင်ႉၼႆၼႃႇ ဢၢႆႇၾူၼ်း ၸိူင်ႉၼႆ မီးၶၢဝ်းယၢမ်းတႃႇတေမႃးလဵၼ်ႈၸိူင်ႉၼႆ မီးၶၢဝ်းယၢမ်းတႃႇတေၵႂႃႇၵိၼ်လဝ်ႈၵိၼ်ယႃႈ မၼ်းၵေႃႈတေၸွင်ႇၼၼ်ႉၼႃႇ ဢၼ်လၢႆးႁဝ်းၶႂ်ႈႁဵၼ်းၼႆႉ ၶႂ်ႈႁဵၼ်းၸိူင်ႉၼႆၼႃႇ ဢၼ်ၼႆႉ ဢဝ်လင်ႇၵႃႇ ဢၼ်ပီႈၼွင်ႉတႆးႁူႉလႄႈ ဢမ်ႇၸႂ်ႈၸိူင်ႉၼၼ် ႁဝ်းၶႂ်ႈမႃးလဵပ်ႈႁဵၼ်းလွင်ႈ ပိတၵၢတ်ႈၼႆႉ လွင်ႈ ပၢႆးဝူၼ်ႉ သီႇမဵဝ်းသီႇမဵဝ်းၼႆႉ ဢၼ်ၼၼ်ႉၵေႃႈ တေဢဝ်ၸိူင်ႉၼႆ။ ၵူၺ်းၵႃႈ တႃႇတေလဵပ်ႈႁဵၼ်းၸိူင်ႉၼႆၼႆႉၼႆ တႃႇတေဢဝ်လိၵ်ႈမၢၼ်ႈသေ လဵပ်ႈႁဵၼ်းၵေႃႈဢမ်ႇလႆႈ။ ၵွပ်ႈပိူဝ်ႈသင် လိၵ်ႈမၢၼ်ႈမၼ်းမီးယူႇ ဢၼ်ပပ်ႉပၼ်ႁဝ်းမီး ၼိူဝ်ပၢၵ်ႇၼႃႈႁဝ်းၼႆႉ မီးသေဢၼ်ၼႃႇ။ မီးပပ်ႉဢၼ်ပႃႇလိပိတၵၢတ်ႈ ဝိၼႄးပိတၵၢတ်ႈ ဢၼ်ၼၼ်ႉၼႃႇ ပပ်ႉၽၢႆႇတႆးၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ၸၼ်ႉသွမ်ႈႁဝ်းၼႆႉ ဢၼ်တႄႇၼႆႉ မၼ်းလႆႈတႄႇသွၼ်ပၼ်ၽၢႆႇဢင်းၵိတ်ႉၼႆႉ။ ၵမ်းၼႆႉ ဢၼ်ပဵၼ် လွင်ႈၼိုင်ႈ ဢၼ်ပဵၼ်ၶေႃႈ ဢၼ်ႁဝ်းမႆႈၸႂ်ၵေႃႈဝႃႈၶႃႈၼေႃႈ၊ ဢမ်ႇၼၼ်ၵေႃႈ ဢၼ်ပဵၼ် ဢမ်ႇပႆႇပွင်ႇၸႂ်ၵေႃႈဝႃႈ၊ ပေႃးဝႃႈ ပေႃးႁဝ်းပိုတ်ႇၽုၺ်ႇၸၼ်ႉၸွမ်ၵႂႃႇယဝ်ႉ ဢၼ်ပဵၼ် လုၵ်ႈႁဵၼ်းၶဝ် ဢၼ်တေၸွမ်းပိူင်ၸၼ်ႉၸွမ်ႁဝ်းလႆႈ ပေႃးဝႃႈႁဝ်းပိုတ်ႇသွၼ်ပဵၼ်လၵ်းသုတ်ႇဢင်းၵိတ်ႉ ဢၼ်ၸဝ်ႈၶူးႁဝ်းလူင်ႁဝ်းဝႃႈၵႂႃႇမိူဝ်ႈၵႆႈၼၼ်ႉတီႈၶႃႈၼႃႇ။ ယဝ်ႉၵေႃႈ လုၵ်ႈႁဵၼ်းၸိူဝ်းၼႆႉ တေလုၵ်ႉတီႈလႂ်မႃး ႁဝ်းတေထရဵၼ်းၼိင်းၵၼ်ၸိူင်ႉႁိုဝ် တႃႇတေၶဝ်ႈႁဵၼ်းၸၼ်ႉၸွမ်ႁဝ်းလႆႈ ဢၼ်ၼႆႉပိူင်ၼိုင်ႈၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၶူးသွၼ်ႁဝ်းၼၼ်ႉ ဢၼ်ၸဝ်ႈၶူးႁဝ်း လႆႈႁဵတ်းထရဵၼ်းၼိင်း လႆႈႁဵတ်း ပူင်သွၼ်ပၼ် တႃႇတေၶိုၼ်းမႃးပဵၼ် ၶူးသွၼ်ၼႂ်းၸၼ်ႉၸွမ်ႁဝ်းၼၼ်ႉၼႆႉ ၸဝ်ႈၶူးႁဝ်းသပ်းလႅင်းပၼ်ဢိတ်းၼိုင်ႈၶႃႈ။ ၵဵဝ်ႇၵပ်းလုၵ်ႈႁဵၼ်း မၼ်းတေလႆႈပိုတ်ႇပၼ်လုၵ်ႈႁဵၼ်းတင်းမူတ်း ၼွၵ်ႈမိူင်းၼႂ်းမိူင်း ပိုတ်ႇမူတ်းမူတ်းၼႃႇ။ ဢမ်ႇၸႂ်ႈဝႃႈပဵၼ်တႆးလၢႆလၢႆၼႃႇ။ ၼႂ်းမိူင်းၼႆႉ တေပဵၼ်တႆးၼႆႉ တေပဵၼ်ပဢူဝ်းၼႆႉ တေပဵၼ်တဢၢင်းၼႆႉ တေပဵၼ်ပီႈၼွင်ႉဝႃႉၼႆႉ ပီႈၼွင်ႉပဢူဝ်းၼႆႉ ပီႈၼွင်ႉမၢၼ်ႈၼႆႉ ပေႃးၼွၵ်ႈမိူင်းၵေႃႈ ၵူႈမိူင်းမိူင်း ဢၼ်ၼၼ်ႉၼႆႉ မၼ်းတေလႆႈပိုတ်ႇ လႆႈပိုတ်ႇပၼ်။ ၵူၺ်းၵႃႈ တီႈၼႆႈၼႆႉ မိူၼ်ၸိူင်ႉၼင်ႇ ႁဝ်းဝႃႈ တီႈၸၼ်ႉၸွမ် ဢွၵ်ႉသ်ၾွတ်ႉၼၼ်ႉလႄႈ ၶဝ်ႁူမ်ႈ ၶဝ်ႁပ်ႉလုၵ်ႈႁဵၼ်းၼႃႇ 1 ပီၼႃႇ ၶဝ်ႁပ်ႉမွၵ်ႈ 2700 ၼႃႇ။ 2700 ၼႃႇ ဢၼ်ၵူၼ်းၼွၵ်ႈမိူင်းမႃးၶိုၼ်းၼႃႇ ၶဝ်တေဝႆႉပၼ်တီႈဝႃႈ မွၵ်ႈႁႄ 30 ပၢၵ်ႇၼႃႇ။ လိူဝ်ၼၼ်ႉၼႃႇ ၶဝ်တေႁပ်ႉလုၵ်ႈႁဵၼ်းတႃႇၼႂ်းမိူင်း ၶဝ်မီးၶူဝ်ႇတႃႇဝႆႉ။ ပေႃးမီးၶူဝ်ႇတႃႇၸိူင်ႉၼၼ်ၼႃႇ ၶူဝ်ႇတႃႇ တႃႇၵူၼ်းမိူင်းတႆး တေဝႆႉၶၼၢတ်ႈၼိုင်ႈ တေဝႆႉမွၵ်ႈ 100 ၼႆႉ တေဝႆႉ 65 ၼႆႉ တေဝႆႉ 70 ၼႆႉ သၽေႃးမၼ်း။ လိူဝ်သေၼၼ်ႉ တေဝႆႉတႃႇၵူၼ်းၼွၵ်ႈမိူင်း ဢၼ်ၼၼ်ႉၼႆႉ ပဵၼ်လႆႈ။ ဢၼ်တီႈၼႆႈၼႆႉ တႃႇတေမႃးႁဵၼ်းၽၢႆႇဢင်းၵိတ်ႉၼၼ်ႉၼႆ ပီႈၼွင်ႉတႆးႁဝ်း ႁဵၼ်းဢင်းၵိတ်ႉၼႆႉ မၼ်းၸဵဝ်းမေႃၼႃႇ။ ၵူၺ်းၵႃႈ မၼ်းမီးဢူဝ်းၵၢတ်ႇ တႃႇတေႁဵၼ်းမၼ်းၼႃႇ၊ မီးဢူဝ်းၵၢတ်ႇ တႃႇတေႁဵၼ်းမၼ်း။ ၵမ်းၼႆႉ ၵမ်ႈၽွင်ႈသမ်ႉ ၸဝ်ႈသင်ႇၶႃႇ ႁဝ်းယၢမ်ႈယိၼ်း ၸဝ်ႈသင်ႇၶႃႇ ၵူႈပွၵ်ႈ ၸိူဝ်းလႆႈၵႂႃႇယူႇ တႃႈၵုင်ႈတႃႈလိူဝ်ၸိူဝ်းၼႆႉ မီးဢူဝ်းၵၢတ်ႇ ႁဵၼ်းဢင်းၵိတ်ႉၼႆႉ ၶဝ်ဢမ်ႇပၼ်ၸႂ်သေဢိတ်းၼႃႇ၊ ဢမ်ႇၶႂ်ႈႁဵၼ်း ဢမ်ႇမီးႁႅင်းၸႂ် တေႁဵၼ်းႁဵတ်းသင်။ ပေႃးဝႃႈ ဢမ်ႇပႃးၸႂ်ၸိူင်ႉၼၼ်ၼႆ ဢၼ်ၼၼ်ႉတႄႉ မၼ်းဢမ်ႇမေႃလႄႈ။ ပေႃးဝႃႈ ပႃးၸႂ်ႁဵၼ်းၼၼ်ႉၼႆ ႁဝ်းႁဵၼ်းဢင်းၵိတ်ႉၼႆ ဢၼ်လႆႈၵႂႃႇႁဵၼ်းတီႈၶူးတီႈၼႆႈ ႁဝ်းလႆႈႁဵၼ်း 14 လိူၼ်။ ဢေႃႈ ပၼ်ၶေႃႈၶမ်ပၼ်ႁႅင်းၶႃႈ ၶူးပေႃႈၼႃႇ။ ၶူးပေႃႈဢမ်ႇပၼ်ႁႅင်း ႁဵၼ်း 14 လိူၼ်ၼႃႇ။ ဢၼ်ႁဝ်းႁဵၼ်းပႃႇလိၼႆႉၼႃႇ ႁဝ်းႁဵၼ်းႁိုင်လိူဝ်ၼႆႉတႄႉတႄႉ ၵွပ်ႈပိူဝ်ႈႁဵၼ်းလၢႆးမၼ်းဢမ်ႇပေႃးထုၵ်ႇလႄႈ ႁဝ်းဢမ်ႇပေႃးမေႃပႅတ်ႈဢင်းၵိတ်ႉၼႃႇ။ ပေႃးတေတႅမ်ႈလိၵ်ႈတႆးၵွၼ်ႇၼႃႇ ပေႃးတႅမ်ႈ ပေႃးဝူၼ်ႉသီႇဝူၼ်ႉႁႃႈ တႅမ်ႈၵႂႃႇၸိူင်ႉၼႆ ႁဝ်းၵေႃႈတႅမ်ႈပဵၼ်။ ၵူၺ်းပေႃးဝႃႈ တေဢဝ်မၢၵ်ႇတႃၵူၼ်းၽူႈမေႃ ၵူၼ်းမီးတၢင်းႁူႉတႄႉတႄႉလႄႈ မႃးထတ်းၵၼ်ၼႆ လိၵ်ႈတႆးႁဝ်းၵေႃႈ မၼ်းပႆႇမႅၼ်ႈၸွမ်း။ ၵူၺ်းၵႃႈ ဢင်းၵိတ်ႉၼႆႉ ႁဝ်းမူတ်းတႅမ်ႈ ႁဝ်းမႅၼ်ႈၸွမ်းပိူင် ၶေႃႈဢင်းၵိတ်ႉမၼ်းငၢႆႈၼႆႉ။ မိူဝ်ႈလဵဝ်ၼႆႉ ဢၼ်ၸဝ်ႈသင်ႇၶႃႇႁဝ်း ပႆႇမေႃဢင်းၵိတ်ႉဝႃႈၼၼ်ၼႃႇ တဵၵ်းလိၵ်ႈႁဝ်း ဢၼ်သွၼ်ဢင်းၵိတ်ႉမီး ပရိယတ်ႉတိမႃႇပႃႇလႁဝ်း 30 တီႈၼႆႉ တီႈတွပ်ႇမီး 30 တီႈ ၼႂ်းမိူင်းတႆးၼႆႉ ဢၼ်သွၼ်ဢင်းၵိတ်ႉၼႆႉ မီးသေတီႈ မီးသေတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းမေႃဢင်းၵိတ်ႉၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းၺႃး ဢမ်ႇၸႂ်ႈ မၼ်းပွင်ႇပႆႇမီးဢူဝ်းၵၢတ်ႇ ၼႆႉမၢႆၼိုင်ႈ။ မၢႆသွင်ၼႆႉ